မႂ်ႇသုင်ၶႃႈ။ ဢိင်ၼိူဝ်ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးသေ မိူဝ်ႈဝၼ်းထီႉ 27 ဢွၵ်ႇထူဝ်ႇပႃႇ 2010 ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉ ၸုမ်းတူင်ႉၼိုင်ၵူၼ်းၼုမ်ႇၸၢဝ်းၶိူဝ်းပဢူဝ်း PYO ၶဝ် ပိုၼ်ၽၢဝ်ႇလွင်ႈမေႃႇလဵၵ်းပၢင်ပႅၵ်ႇ ဢၼ်ၵူၼ်းရတ်ႉသျႃး ၵူၼ်းဢီႇတလီႇၶဝ် ၸွႆႈထႅမ်သေ တိုၵ်ႉႁဵတ်းသၢင်ႈယူႇၼႂ်းမိူင်းတႆး။ ဝၼ်းၼႆႉၵေႃႈ မီးၸုမ်းၶၢဝ်ႇၵူၼ်းၼွၵ်ႈမိူင်းၶဝ် တီႈယူႇၼႂ်းၵဵင်းမႆႇ မႃးၶိုၼ်ႈႁွတ်ႈတီႈႁွင်ႈပၢင်ၵုမ် IC ဝဵင်းၵဵင်းမႆႇ။ ရှမ်းပြည်တောင်ပိုင်း ပအိုဝ်းဒေသမှာ ဒီရုရှားကုမ္ပဏီကနေပြီးတော့ ကျွန်တော်တို့ ဒီပင်းပတ်တောင်မှာရှိတဲ့ ဒီသူသတ္တုမိုင်းလာပြီးတော့တူးတဲ့ ဒီ ဟိုပေါ့ အခြေအနေပေါ့နော်။ ဒီအခြေအနေမှာဆိုရင် ကျွန်တော်တို့က ၵေႃႈလႆႈမႃးသပ်းလႅင်းလွင်ႈ ၶွမ်ႇပၼီႇရတ်ႉသျႃး ၶွမ်ႇပၼီႇဢီႇတလီႇ လႄႈ ၸုမ်းပၢႆးမၢၵ်ႈမီးမိူင်းမၢၼ်ႈၶဝ် ႁူမ်ႈမိုဝ်းၵၼ်သေ ဢၼ်တေၶုတ်းဢဝ်မႄႈလဵၵ်းတီႈလွႆပၢင်ပႅၵ်ႇ တီႈမိူင်းတႆးပွတ်းၸၢၼ်း ၸႄႈဝဵင်းတူၼ်ႈတီး။ မၼ်းၸၢႆးမွၵ်ႇဝႃႈ ၵၢၼ်ဝၢင်းၽႅၼ်မေႃႇလဵၵ်းၼႆႉ ဢၼ်တေၶုတ်းလႆႈမႄႈလဵၵ်းသွင်ဢၼ် ဢၼ်ၼိုင်ႈၼႆႉ ဢၼ်ပႃးလဵၵ်းၼမ် ဢၼ်ၼိုင်ႈၼႆႉ ဢၼ်ပႃးလဵၵ်းဢမ်ႇၼမ်။ ၸိုဝ်ႈႁူင်းၶိူင်ႈၸၢၵ်ႈၶုတ်းတႄႉ မၢႆ 5 ႁူင်းလေႃႇလဵၵ်းပၢင်ပႅၵ်ႇ ဢၼ်တေၶုတ်းလႆႈလဵၵ်းၼႆႉ တၢၼ်ႇပွင်း 200,000 တႃႇ 1 ပီ။ ၼႂ်းၶၢဝ်းတၢင်း 150 ပီ တေလႆႈမႄႈလဵၵ်း သဵၼ်ႈလဵၵ်း ၶႅပ်းလဵၵ်း ၸိူဝ်းၼႆႉ။ တႃႇတေၸႂ်ႉပၼ်ႇၶိူင်ႈၸၢၵ်ႈၼႆႉသမ်ႉ တေၸႂ်ႉၾႆးၾႃႉတီႈလႆႈမႃးတီႈၵဵင်းတွင်း တေၸႂ်ႉၾႆးၾႃႉတီႈၸိတ်ႉ တီႈၸႂ်ႉထၢၼ်ႇႁိၼ်သေပၼ်ႇ တေၸႂ်ႉထၢတ်ႈဢၢႆၵွၼ်းသၽႃႇဝတီႈ ဢၼ်မႃးတီႈမိူင်းမၵူၺ်း တေၸႂ်ႉထၢၼ်ႇႁိၼ်တီႈမၢၼ်ႈၸၢမ်ၵေးသီး ႁိမ်းဝဵင်းမိူင်းၵိုင် ၸိူဝ်းၼၼ်ႉ။ မၼ်းၸၢႆးသိုပ်ႇသပ်းလႅင်းဝႃႈ ၸဝ်ႈၼႃႈတီႈ ဢၼ်ႁွင်ႉၵူၼ်းမိူင်းမၢၼ်ႈပွတ်းၵၢင်မႃးႁဵတ်းၵၢၼ်ၸိူဝ်းၼၼ်ႉ ဢမ်ႇသိုဝ်ႈယူဝ်းလႄႈ ၵူၼ်းႁဵတ်းၵၢၼ်ၶဝ် ဢမ်ႇလႆႈႁပ်ႉငိုၼ်းလိူၼ်တဵမ်ထူၼ်ႈ မိူၼ်ၼင်ႇတီႈၶဝ်လႆႈၸႂ်သေ တမ်းမၢင်းမႃးဝႆႉ။ ၵွပ်ႈၼၼ် ၵူၼ်းႁဵတ်းၵၢၼ် 185 ၵေႃႉၵေႃႈ ဢမ်ႇသိုပ်ႇႁဵတ်းၵၢၼ်သေ ၶိုၼ်းပၢႆႈၶိုၼ်းမိူဝ်း။ မၼ်းၸၢႆးသိုပ်ႇသပ်းလႅင်းဝႃႈ တႃႇတေၸႂ်ႉလၢင်ႉမႄႈလဵၵ်းတီႈလႆႈမႃးၼၼ်ႉ တေတတ်းၼမ်ႉႁွင်ႈတၽႅတ်ႉၶျွင်း ဢၼ်ပဵၼ်ၼမ်ႉႁွင်ႈတႃႇလဵင်ႉတွင်ႉလႄႈ တႃႇၽုၵ်ႇသွမ်ႈ ပီႈၼွင်ႉၵူၼ်းႁူဝ်ပူင်း 35,000 ၵေႃႉၸိူဝ်းၼၼ်ႉ။ ၼႂ်းလိူၼ်မေႇၼႆႉ ပီႈၼွင်ႉၵူၼ်းဢၼ်ယူႇႁိမ်းႁွမ်းပႃႈတႂ်ႈႁူင်းၶိူင်ႈၸၢၵ်ႈၶုတ်းလဵၵ်း လႆႈၵိၼ်ၼမ်ႉၸွမ်းႁွင်ႈၼၼ်ႉသေ ဢမ်ႇယူႇလီလႄႈ လႆႈတၢႆၵႂႃႇႁႃႈၵေႃႉ။ ၼႆႉၵေႃႈ ဢမ်ႇမီးၸဝ်ႈၼႃႈတီႈၶဝ်မႃးလူလွမ်တူၺ်းၸွမ်း။ ယွၼ်ႉၼၼ်လႄႈ မိူဝ်းၼႃႈၼႆႉ လႅပ်ႈတေပဵၼ်ၽေးလူင်ဝႆႉ။ ယွၼ်ႉတပ်ႉသိုၵ်းၽၢႆႇၵပ်းသိုပ်ႇ 212 တဵၵ်းၸႂ်ႉၶၢႆႉလႄႈ ၵူၼ်းဝၢၼ်ႈၶဝ် ဢၼ်လႆႈၶၢႆႉမိူဝ်ႈ 1993 ၼၼ်ႉ လႆႈတင်ႈမူႇဝၢၼ်ႈ ၸိုဝ်ႈပူင်ႇၸိၼ်ႇ မီးၸဵင်ႇႁွင်ႇဝၼ်းတူၵ်း ႁူင်းၶိူင်ႈၸၢၵ်ႈၶုတ်းလဵၵ်းၼၼ်ႉၵေႃႈ မိူဝ်ႈ 2004 ၼႆႉ ယွၼ်ႉပိူဝ်ႈႁူင်းၶိူင်ႈၸၢၵ်ႈၶုတ်းလဵၵ်းၼႆႉလႄႈ တေလႆႈၶၢႆႉတီႈယူႇထႅင်ႈ။ ၼႆႉသေဢမ်ႇၵႃး ႁိူၼ်းယေးႁႆႈၼႃး တီႈလိၼ်ၸိူဝ်းၼၼ်ႉၵေႃႈ တေလႆႈသုမ်း။ တူဝ်တႅၼ်းၸဝ်ႈႁူင်းၶိူင်ႈၸၢၵ်ႈၶုတ်းလဵၵ်းၵေႃႈ ထၢမ်သိုဝ်ႉတီႈလိၼ်ပေႃး ပီႈၼွင်ႉၵူၼ်းဝၢၼ်ႈၶဝ် 1 ဢေႇၵႃႉၼႆႉ တေပၼ် 100,000 ၵျၢပ်ႈ ပေႃးၼပ်ႉပဵၼ်ငိုၼ်း US 100 တေႃႇလႃႇ။ တပ်ႉသိုၵ်းမၢၼ်ႈ ဢၼ်တင်ႈတီႈသီႇသႅင်ႇလႄႈ ပၢၼ်းယဵၼ်ႇ မၢႆ 423၊ 424၊ 425၊ 426 ၸိူဝ်းၼႆႉၵေႃႈ တႃႇႁူမ်ႇလူမ်ႈမေႃႇလဵၵ်း ဝႃႈၼႆသေ လႆႈၸႅၵ်ႇၽႄဢဝ်ၼႃႈတီႈၸွမ်းၼိူဝ်လွႆတၢင်းဢွၵ်ႇႁူဝ်ပူင်း။ ယွၼ်ႉၼၼ်လႄႈ ၵႆႉမီးပၢင်တိုၵ်းၸွမ်း SSA ပွတ်းႁွင်ႇလႄႈ တပ်ႉသိုၵ်းပဢူဝ်း ၸိူဝ်းၼၼ်ႉတႃႇသေႇ။ ၼႂ်းၵႄႈ 2009 2010 ၼၼ်ႉ သိုၵ်းမၢၼ်ႈၶဝ် တၢင်ႇတၢင်းၽိတ်းဝႃႈ ၵူၼ်းမိူင်းၶဝ်ၸွႆႈထႅမ်ယၢၼ်ႇသူႇၼႆလႄႈ ၶီႇၼဵၵ်းတဵၵ်းတဵင် လူလၢႆဢဝ်တၢႆ ၵၼ်ႉၸၼ်ၼၢင်းယိင်းၶဝ်လႄႈ ၵူၼ်းၶဝ်သေဢမ်ႇၵႃး ဢဝ်ၵႂႃႇၶင်ၶွၵ်ႈထႅင်ႈ။ ၼႂ်းပီ 2009 2010 ၼၼ်ႉ ၸဝ်ႈႁႆႈၸဝ်ႈၼႃးၶဝ် ဢမ်ႇလႆႈၵႃႈသၢႆႈတႅၼ်းသေ ၸဝ်ႈဢႃႇၼႃႇၶဝ် သိမ်းဢဝ်တိုၵ်းႁႆႈလွၵ်းၼႃး တင်းမူတ်း 7,000 ဢေႇၵႃႉ။ ၸိူဝ်းဢၼ်လႆႈၵေႃႈ မီးမွၵ်ႈ 1,000 ဢေႇၵႃႉၵူၺ်း။ လႆႈ 1 ဢေႇၵႃႉၼႆႉ 5,000 ၵျၢပ်ႈ။ ၵူၼ်းၼုမ်ႇပဢူဝ်း မိၼ်းၼႅင်ႇ လၢတ်ႈဝႃႈ ခေါ်တဲ့အချက်ကပေါ့နော် ခင်ဗျာ တောင်းဆိုတဲ့အချက်က လေးချက်လောက်ရှိတယ်ပေါ့နော်။ အဓိကအချက်က ဒီ PNO လွင်ႈဢၼ်ႁဝ်းၶႂ်ႈတုၵ်းယွၼ်းတႄႉ မီးယူႇသီႇၶေႃႈ။ ၼိုင်ႈ ၶႂ်ႈတုၵ်းယွၼ်းႁႂ်ႈပႃႇတီႇပဢူဝ်း မီးလွင်ႈႁႄႉၵင်ႈပၼ်ၵူၼ်းမိူင်း ၸိူဝ်းဢၼ်ၺႃးလွင်ႈတုမ်ႉတိူဝ်ႉ ႁူင်းၶုတ်းလဵၵ်းလႄႈ ပူၼ်ႉပႅၼ်သုၼ်ႇလႆႈၵူၼ်း။ သွင် ႁႂ်ႈၵိုတ်းယိုတ်းလွင်ႈပူၵ်းပွင်လႄႈ လွင်ႈလူင်းတိုၼ်းပၢႆးမၢၵ်ႈမီး ဢမ်ႇပၼ်ၵူၼ်းမိူင်းႁူႉႁၼ် ၶဝ်ႈႁူမ်ႈတႅပ်းတတ်းၸွမ်း။ သၢမ် ပေႃးလူင်ပွင်ၸိုင်ႈတေႁဵတ်းႁူင်းၵၢၼ် ယူႇရေႇၼီႇယမ်ႇလႄႈ ဢၼုမဵဝ်း ဢမ်ႇၼၼ် ၼိဝ်းၶလီးယႃးၸိုင် ႁႂ်ႈပွင်ႇလႅင်းပၼ်ၵူၼ်းမိူင်းႁူႉၸွမ်း ပဵၼ်ၶၵ်ႉပဵၼ်တွၼ်ႈတင်းမူတ်း။ သီႇ ႁႂ်ႈမီးလွင်ႈသၢႆႈတႅၼ်းပၼ်ၵူၼ်းၸိူဝ်းဢၼ်ၺႃးလွင်ႈတုမ်ႉတိူဝ်ႉၸိူဝ်းၼၼ်ႉ ႁႂ်ႈတဵမ်ထူၼ်ႈ။